မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽူႈၼမ်းသိုၵ်းသုင်သုတ်း ၶွင်ႇသီႇသိုၵ်းမၢၼ်ႈ ဢွၵ်ႇၶၢဝ်းတၢင်းထိုင်မိူင်းထႆး ဢုပ်ႇဢူဝ်းၵၼ်လၢႆပႃႈလၢႆၾၢႆႇ ၼႂ်းၼၼ်ႉၵေႃႈပႃး ငဝ်းလၢႆးလႅၼ်လိၼ်ၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းလူင်ၾၢႆႇၵႅတ်ႇၶႄ လူင်ပွင်ၸိုင်ႈမိူင်းထႆး လႆႈႁပ်ႉတွၼ်ႈ ၸွမ်သိုၵ်းလူင် ယေးဝိၼ်းဢူး ၽူႈၼမ်းသိုၵ်းသုင်သုတ်း ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းၸိူဝ်း ၼႂ်းတိုဝ်ႉတၢင်းဢွၵ်ႇၶၢဝ်းတၢင်း ႁွတ်ႈထိုင်ၼႂ်းမိူင်းထႆး ပိူဝ်ႈတႃႇၶဝ်ႈႁူမ်ႈ ပၢင်ၵုမ်ၵေႃႇၵမ်ႇမၵၢၼ် ၸၼ်ႉသုင် High Level Community HLC ပွၵ်ႈၵမ်းထီႉ 9 ၼႆၶႃႈ။ လွင်ႈႁူပ်ႉထူပ်းၵၼ်ၼႂ်းပွၵ်ႈၵမ်းၼႆႉၶႃႈ ၵေႃႈလႆႈဢုပ်ႇဢူဝ်းၵၼ်လၢႆလၢႆလွင်ႈၶႃႈၼေႃႈ ပိူဝ်ႈတႃႇၵမ်ႉထႅမ်လွင်ႈမိုတ်ႈၵိုဝ်းၸမ်ၸႂ်လႄႈ လွင်ႈႁူမ်ႈမိုဝ်းၵၼ်ၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇမိူင်းႁူမ်ႈတုမ်လႄႈ တၢင်းၾၢႆႇထႆးၼႆႉၶႃႈ မီးလွင်ႈၸမ်ၸႂ်ၾၢႆႇတၢင်းၽွင်းတၢင်ၵၼ်မႃးၼႆႉ ၼႆတဵမ် 78 ပီ ၼႂ်းပီၼႆႉၼႆၶႃႈဢေႃႈ။ လႆႈႁူႉဝႃႈ တင်းသွင်ၾၢႆႇၼႆႉၶႃႈ ဢုပ်ႇဢူဝ်းၵၼ် ပိူဝ်ႈတႃႇမုင်ႈၸူး လွင်ႈမၼ်ႈၵိုမ်း တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ တၢင်းၾၢႆႇထႆးတႄႉၵေႃႈ ၵမ်ႉထႅမ်ႁႂ်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ လွင်ႈၵႂႃႇမႃးသူႇၸႂ်ၵၼ် ဝူင်ႈၵၢင် ၵူၼ်းလူင် ၽူႈၼမ်းၸၼ်ႉသုင် တင်းသွင်ၾၢႆႇၼႆၶႃႈၼေႃႈ ပိူဝ်ႈတႃႇသၢင်ႈလွင်ႈဝႆႉဝၢင်းၸႂ်ၵၼ်ၶႃႈ။ ပေႃးယဝ်ႉၵေႃႈ ႁူမ်ႈမိုဝ်းၵၼ် တၢင်းပွတ်းတွၼ်ႈလႅၼ်လိၼ် လၢႆထၢၼ်ႈၶႃႈၼေႃႈ ဢမ်ႇဝႃႈတေပဵၼ် HLC RBC လႄႈ TBC ၸိူဝ်းၼႆႉၶႃႈ ပိူဝ်ႈတႃႇႁူမ်ႈၵၼ် ၵႄႈလိတ်ႈလွင်ႈၶွင်ႉၶမ်ပၼ်ႁႃ လႄႈ ယုၵ်ႉၸၼ်ႉလွင်ႈၵပ်းသၢၼ်ၵၼ် ဝူင်ႈၵၢင်တပ်ႉသိုၵ်း တင်းသွင်ၸိုင်ႈမိူင်း။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ထႆးၽွမ်ႉပၼ်လွင်ႈႁူမ်ႈမိုဝ်း ၼႂ်းၵၢၼ်ၵႄႈလိတ်ႈ ၵႄႈၶႆပၼ်ႁႃ ပၼ်ႁႃပတိၶၢတ်ႈ တၢင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တၢင်းပွတ်းတွၼ်ႈလႅၼ်လိၼ် ပိူဝ်ႈတႃႇႁႂ်ႈပိုၼ်ႉတီႈ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ပဵၼ်ပိုၼ်ႉတီႈငမ်းယဵၼ်လႄႈ ပူၵ်းပွင် တီႈဢၼ်ၵူၼ်းဝၢၼ်ႈၵူၼ်းမိူင်း တင်းသွင်ၾၢႆႇ ၸၢင်ႈၸႂ်ႉတိုဝ်း ၽဝၸၢတ်ႈပၢၼ် ၼင်ႇၵတ်းၵတ်းယဵၼ်ယဵၼ် လွတ်ႈၽေးၼၼ်ႉ ၸိူင်ႉၼႆၶႃႈဢေႃႈ။ ထႅင်ႈဢၼ်ၼိုင်ႈ တီႈဢၼ်ဢုပ်ႇဢူဝ်းၵၼ်တႄႉၵေႃႈၼႆ လွင်ႈႁူမ်ႈမိုဝ်းၵၼ်ၵႄႈလိတ်ႈ လွင်ႈယွၵ်ႇလႅၼ်တၢင်းဢွၼ်ႊလၢႆႊ ဢၼ်ႁွင်ႉဝႃႈ ၸႃႇၽႅၼ်ႉ သၵႅမ်ႇမႃႇ လွင်ႈၵႃႉၵူၼ်း ႁူမ်ႈပႃးထိုင်ပၼ်ႁႃ ယႃႈမဝ်းၵမ် လႄႈ ၸိူဝ်းၼႆႉၼႆၶႃႈ။ တင်းသွင်ၾၢႆႇႁၼ်ထိုင်ဝႃႈ မၼ်းလမ်ႇလွင်ႈတႄႉတႄႉၼၼ်ႉၼႃႇၼေႃႈ ၵဵဝ်ႇလူၺ်ႈလွင်ႈၵၢၼ်ႁူမ်ႈမိုဝ်းၵၼ် ပဵၼ်ပၢႆးလႅၵ်ႈလၢႆႈ ၶေႃႈမုၼ်းၵၼ် ပိူဝ်ႈတႃႇႁပ်ႉမိုဝ်း ၽေးဢၼ်တေတႄႇၸၢင်ႈတိူဝ်ႉၶိုၵ်ႉတေႃႇလွင်ႈမၼ်ႈၵိုမ်းလႄႈ ၵူၼ်းဝၢၼ်ႈၵူၼ်းမိူင်း တင်းသွင်ၸိုင်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ တင်းသွင်ၾၢႆႇၼႆႉၵေႃႈ ဝႆႉၼၵ်းပၵ်းၸႂ် ပိူဝ်ႈတႃႇ ပတ်းပူလူမေး ပၢႆးမၢၵ်ႈမီး လႄႈ လွင်ႈပူၵ်းပွင် ၼႂ်းပိုၼ်ႉတီႈလႅၼ်လိၼ် ပိူင်လူင်မၼ်းၼႆႉတႄႉၵေႃႈ ၵမ်ႉထႅမ်ပၼ်ႁႅင်း ႁႂ်ႈမီးမႃး လွင်ႈၵႃႉလွင်ႈၶၢႆ လွင်ႈတေႃႉသူင်ႇ လႄႈ လူဝ်ႇၵျိတ်ႉသတိၵ်ႉ ႁူမ်ႈပႃးထိုင် လွင်ႈပိုတ်ႇလၢၼ်ႇလႅၼ်လိၼ် ဝႃႈၸိူဝ်းၼႆႉၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈ ပၢႆးမၢၵ်ႈမီးၼႆႉ တိူဝ်းလီႁဵဝ်ႇၵေႃႈ သၢင်ႈလၢႆးလႆႈပၼ် ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၼႂ်းၼၼ်ႉ ႁဝ်းၶႃႈတေႁၼ်လႆႈဝႃႈ ပိူၼ်ႈဢုပ်ႇၵၼ်လၢႆလွင်ႈလၢႆတၢင်းၶႃႈၼေႃႈ။ ပႃးလွင်ႈပိုတ်ႇလၢၼ်ႇပႃးၼႆၶႃႈၼႃႇ။ မိူၼ်ၸိူင်ႉၼင်ႇ လၢၼ်ႇတၢင်းပွတ်းတွၼ်ႈ ၼႃးမူၼ်း လႄႈၸိူဝ်းၼႆႉ ဢၼ်ၼႆႉၵေႃႈ ပဵၼ်လွင်ႈတီႈပီႈၼွင်ႉၶဝ် ပၵ်းတႃတူၺ်းၶႃႈၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၼႆႉ ၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈၶႃႈၼေႃႈ။ မိူဝ်ႈဝႃးၼႆႉဢေႃႈ ၶၢဝ်ႇငၢဝ်းႁူဝ်ၼႆႉဢွၵ်ႇမႃးၶႃႈ တၢင်းၾၢႆႇပႃႇယူႇလီႇၶဝ်ၼႆႉ ပၼ်ၾၢင်ႉတိူၼ်ၼၼ်ႉၼႃႇၼေႃႈ ဝႃႈလွင်ႈၼွၼ်းဢေႇဢၼ်ဝႃႈၼႆႉၼႆႉ ၸၢင်ႈႁဵတ်းႁႂ်ႈလူႉသဵင်ႈသၢႆၸႂ်ၵႂႃႇလူၺ်ႈတီႈ ဢမ်ႇတၼ်းႁူႉတူဝ်ၼႆယဝ်ႉၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပႃႇယူႇလီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ယႃႇပေဝႆႉမဝ်မၢင် ၵဵဝ်ႇလူၺ်ႈလွင်ႈၼွၼ်းဢေႇ ၸိူင်ႉၼႆၶႃႈဢေႃႈ။ ၼွၼ်းဢေႇဢၼ်ဝႃႈၼႆႉ တေလႆႈဝႃႈပဵၼ်ၽေးဢၼ်ယဵၼ်ယဵၼ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ယိူၼ်ႉလွင်ႈၼွၼ်းၶႃႈၼေႃႈ ထိုင်ၶိင်ႇၼွၼ်းၵေႃႈဢမ်ႇၼွၼ်း ဢမ်ႇၼၼ်ၵေႃႈၼွၼ်းဢမ်ႇလပ်းႁႃႉ ၼိုင်ႈၶိုၼ်းၼႆႉ ၼွၼ်းဢမ်ႇလၢႆၸူဝ်ႈမူင်းၵူၺ်းႁႃႉၼႆ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၸိူဝ်းၼႆႉဢေႃႈၶႃႈ။ မၼ်းပဵၼ်တူၼ်ႈတေႃ ဢၼ်ႁဵတ်းႁႂ်ႈယူႇယူႇၵေႃႈ လပ်းၵႂႃႇလူၺ်ႈတီႈဢမ်ႇႁူႉတူဝ် ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ပေႃးတူၺ်းတႄႉၵေႃႈ ယူႇလီၵိၼ်ဝၢၼ်ယူႇ ႁဵတ်းၸိူင်ႉၼႆၼေႃႈ ဢမ်ႇမီးယေႃးၵႃႇတၢင်းပဵၼ်ၸပ်းတူဝ်ဢီႈသင်ၼႆ ၵူၺ်းၵႃႈဝႃႈ ႁဵတ်းၵၢၼ်ၼၵ်း ႁဵတ်းၵၢၼ်ၼမ်ၶႃႈၼေႃႈ။ မၢင်ၸိူဝ်းၼႆႉ ၸႂ်ႉတိုဝ်းၽဝၸၢတ်ႈပၢၼ်ၼင်ႇပၵတိ ယူႇယူႇၵေႃႈ လူႉသဵင်ႈသၢႆၸႂ်ၵႂႃႇ ၽွင်းယၢမ်းၵၢင်ၶိုၼ်းၼေႃႈ။ ဢမ်ႇဝႃႈတေပဵၼ်ၼွၼ်းလပ်းယူႇႁေၵေႃႈ လပ်းၵႂႃႇ ဢမ်ႇတိုၼ်ႇၶိုၼ်းထႅင်ႈ ႁဵတ်းၸိူင်ႉၼႆ။ မၢင်ၸိူဝ်းသမ်ႉ လုၵ်ႉၵႂႃႇၶဝ်ႈႁွင်ႈၼမ်ႉ ၽွင်းၵၢင်ၶိုၼ်းလိုၵ်ႉႁေၵေႃႈ ဢဝ်လိုမ်းတူဝ်လူမ်ႉလူင်းႁေၵေႃႈ သဵင်ႈၵႂႃႇ ႁဵတ်းၸိူင်ႉၼႆၶႃႈ။ မၢင်ၸိူဝ်းၼႆႉ ပိူၼ်ႈႁွင်ႉလွင်ႈၸိူဝ်းၼႆႉဝႃႈ လႆႁေၵေႃႈ လူႉသဵင်ႈလႆတၢႆၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ႁူဝ်ၸႂ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၼိုင်ႈၼႂ်းၼၼ်ႉ ဢၼ်လမ်ႇလွင်ႈ ဢၼ်တီႈႁဵတ်းႁႂ်ႈပဵၼ်မႃးၸိူင်ႉၼႆၼႆႉၵေႃႈ ပဵၼ်လွင်ႈတီႈလိုဝ်ႈႁိူဝ်ႉဢမ်ႇပဵင်းပေႃး ၶၢဝ်းႁိုင် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁိုင်ႁိုင် ၼိုင်ႈပွၵ်ႈၼွၼ်းဢေႇတႄႉ မၼ်းပဵၼ်ႁၢင်ႈၶႃႈၼေႃႈ။ မၢင်ၵေႃႉၼႆႉ တင်းလိူၼ်တင်းပီၵေႃႈ ၼွၼ်းဢေႇလိုဝ်ႈႁိူဝ်ႉဢေႇၼႃႇလႄႈ ၸိူင်ႉၼႆၶႃႈဢေႃႈ။ ပေႃးဝႃႈပဵၼ်လႆႈၼႆၼႆ ႁဝ်းၶႃႈလူဝ်ႇလႆႈၼွၼ်းပၼ်တီႈဢေႇမၼ်း 6 ထိုင် 8 ၸူဝ်ႈမူင်းၶႃႈ။ သင်ၸိူဝ်ႉၼင်ႇဝႃႈ ဢၼ်ႁဝ်းၶႃႈၼွၼ်းၼေႃႈ မၼ်းဢေႇလိူဝ်သေ 6 ထိုင် 8 ၸူဝ်ႈမူင်းတေႃႇၶိုၼ်း တိတ်းတေႃႇတိတ်းၸပ်းၵၼ် ၶၢဝ်းတၢင်းႁိုင် လၢႆၶိုၼ်းလၢႆလိူၼ် ပေႃးဝႃႈၼႆၸိုင်ၼႆ လွင်ႈႁဵတ်းၵၢၼ်ၶိူင်ႈဢင်ႇၵႃႇတူဝ်ၶိင်းၼႂ်းတူဝ်ႁဝ်းၶႃႈၼၼ်ႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ လွင်ႈႁဵတ်းၵၢၼ်ၶွင်ႁူဝ်ၸႂ် လွင်ႈႁဵတ်းၵၢၼ်ၶွင်လွတ်ႇလိူတ်ႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သၢႆငၢႆငဝ်းလၢႆး ဢၼ်ၼႄဝႃႈ လူဝ်ႇလႆႈၾၢင်ႉသတိယဝ်ႉၼႆၼၼ်ႉတႄႉၵေႃႈ မိူၼ်ၸိူင်ႉၼင်ႇ မိုင်ၶႃႈၼေႃႈ ၵွင်ႈၵွင်ႈလူင်ဝႆႉၶႃႈ ႁူဝ်ပၼ်ႇႁူဝ်မဝ်း ၵမ်းၵမ်းၵႆႉပဵၼ်ႁူဝ်ပၼ်ႇႁူဝ်မဝ်း ယဝ်ႉၵေႃႈ ႁူႉသိုၵ်းဝႃႈ ၵမ်ႇၽႃႇၼႆႉမၼ်းပၼ်ႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တိုၵ်ႉၼင်ႈယူႇတၢင်းတႂ်ႈၼႆၶႃႈၼေႃႈ။ ယူႇယူႇ ပေႃးဝႃႈလုၵ်ႉၶိုၼ်ႈမႃးၼႆၵေႃႈ မိူၼ်ၸိူင်ႉဝႃႈ တႃလပ်းသိင်ႇ ဝႃႈသင်ဝႃႈၸိူင်ႉၼႆ ၸႂ်သၼ်ႇၶႃႈ ႁူဝ်ၸႂ်တဵၼ်ႈ ဢမ်ႇၼၼ်ၵေႃႈ တဵၼ်ႈမၼ်းပဵၼ်ပၵတိ ၸိူင်ႉၼႆၶႃႈၼႃႇ။ ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈ ဢမ်ႇမီးသမႃႇထိ ၼႃႈဢူၵ်းၵပ်ႉ ထူၺ်ႈၸႂ်ဢမ်ႇဢိမ်ႇ ဝႃႈသင်ဝႃႈၸိူင်ႉၼႆၼႆၼေႃႈ။ ဢၼ်ၼႆႉမၼ်းၼႄႁႂ်ႈႁၼ်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ သူၸဝ်ႈၼွၼ်းဢမ်ႇဢိမ်ႇၼၼ်ႉယဝ်ႉၼႆၶႃႈ။ လွၵ်းလၢႆးႁႄႉၵင်ႈ မိူဝ်ႈဢမ်ႇပႆႇတူၵ်းလိုၼ်းၶႃႈၼေႃႈ။ လွင်ႈလိုဝ်ႈႁိူဝ်ႉဢၼ်ဝႃႈၼႆႉ ယႃႇပေဝႆႉမဝ်မၢင်ၶႃႈ။ ဢမ်ႇၸႂ်ႈလႆႈဝႃႈ လိုဝ်ႈမိူဝ်ႈလႂ်ၵေႃႈလႆႈၼႆၼေႃႈ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉ ႁဝ်းၶႃႈလူဝ်ႇလႆႈၸတ်းၵၢၼ်ၶၢဝ်းယၢမ်းႁဝ်းၶႃႈ တႃႇႁႂ်ႈႁဝ်းၶႃႈၼွၼ်းႁႂ်ႈလႆႈ 7 ထိုင် 8 ၸူဝ်ႈမူင်းတေႃႇၶိုၼ်းၶႃႈ။ ပေႃးဝႃႈႁွတ်ႈထိုင်မႃး ၶိင်ႇၶၢဝ်းယၢမ်းဝၢႆးဝၼ်းလႄႈ ၸိူင်ႉၼႆၵေႃႈ ငိူင်ႉ ယႃႇပေၵိၼ်ၵႃႇၾႄႇဢိၼ်ႇၼေႃႈ ဢၼ်တီႈမၼ်းတေႁဵတ်းႁႂ်ႈႁဝ်းၶႃႈၼွၼ်းဢမ်ႇလပ်း ယဝ်ႉၵေႃႈလဵၼ်ႈၾူၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ မိူဝ်ႈဝႃႈပီႈၼွင်ႉႁဝ်းၶဝ် တေလုၵ်ႉၵႂႃႇၶဝ်ႈႁွင်ႈၼမ်ႉ ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆၵေႃႈ ႁႂ်ႈလုၵ်ႉလွႆးလွႆးၶႃႈၼႃႇ ယႃႇပေၽုၼ်ႇၽၢၼ်ႇလုၵ်ႉၼႆၶႃႈ။ ဢမ်ႇဝႃႈတေပဵၼ်ၵၢင်ၶိုၼ်းၵူၺ်းၶႃႈၼေႃႈ မိူဝ်ႈလႂ်ၵေႃႈယဝ်ႉ မိူဝ်ႈဝႃႈပီႈၼွင်ႉႁဝ်းၶဝ် တိုၼ်ႇမႃးၵၢင်ၼႂ်ၸဝ်ႉယဝ်ႉၼၼ်ႉၼႆၶႃႈၼေႃႈ ၵိုင်ႇလီၼွၼ်း ဝိၼ်ၵႂႃႇဝိၼ်မႃးႁေၵမ်းၼိုင်ႈ ယဝ်ႉၵေႃႈၸင်ႇၵွႆႈလုၵ်ႉလွႆးလွႆးၼႆၶႃႈၼေႃႈ။ ပေႃးဝႃႈၵိုင်ႉၵၢင်ႉႁေၵေႃႈ လုၵ်ႉၶိုၼ်ႈမႃးၼႆ ဢမ်ႇၸၢင်ႈထုၵ်ႇၼႆ မၼ်းတေၸၢင်ႈႁဵတ်းႁႂ်ႈတႃလပ်းသိင်ႇႁေၵေႃႈ လူမ်ႉလႆႈၼႆၶႃႈဢေႃႈၼေႃႈ။ ဢေႃႈၶႃႈ ပဵၼ်သမ်ႉဝႃႈ ပီႈၼွင်ႉႁဝ်းၶဝ် တေၵၢၼ်ယႂ်ႇၵၢၼ်ၼမ်တၢၼ်ႇႁိုဝ်ၵေႃႈယဝ်ႉၼႆ ယႃႇပေလိုမ်းလိုဝ်ႈႁိူဝ်ႉၼႆၼေႃႈ ယႃႇပေဝႆႉမဝ်မၢင်ၼႆၶႃႈ။ မၢင်ပွၵ်ႈၼႆႉ ႁဝ်းၶႃႈတေဝူၼ်ႉဝႃႈ လွင်ႈလိုဝ်ႈႁိူဝ်ႉၵူၺ်း မၼ်းပဵၼ်လွင်ႈလဵၵ်ႉၼႆ ယႃႇပေဝႃႈၸိူင်ႉၼၼ်သေၵမ်းၼႆၶႃႈၼေႃႈ။ ၵေႃႈႁႂ်ႈလႆႈဝႆႉၼၵ်းႁေ ၸတ်းၵၢၼ်ၶၢဝ်းယၢမ်း ၶိင်ႇၶၢဝ်းယၢမ်းလိုဝ်ႈတူဝ်ၸဝ်ႈၵဝ်ႇ ၽႂ်မၼ်းသေၵမ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ၼွၼ်းၼိုင်ႈၶိုၼ်းၼႆႉ လၢႆၸူဝ်ႈမူင်းၶႃႈ။ ၼွၼ်းၵၼ်လၢႆၸူဝ်ႈမူင်းၼေႃႈ လႆႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ မႂ်ႇသုင်ၶႃႈ။